ၶျွၵ်ႉတမ်း ၶျွင်ႈၶၢဝ် တႆးထွၵ်ႉၶႃႈ။ တႆးထွၵ်ႉ တႆးထွၵ်ႉ ၶဝ်ႈၵၼ်။ ပီႈ မိူဝ်ႈၼႆႉ ႁဝ်းလႆႈမႃးႁဵတ်းသင်ဝႃႈ။ မိူဝ်ႈၼႆႉ မႃးပဵၼ်ဝၼ်းတီႈပိူၼ်ႈပႆၶိုၼ်ႈလွႆသုထဵပ်ႈ ၼႃႇ။ ပိူၼ်ႈပႆၶိုၼ်ႈႁႅင်းဝႃႈ လွႆသုထဵပ်ႈၼႆႉ ၶီႇၵႃးၶိုၼ်ႈလႄႈ။ ပိူၼ်ႈပၼ်ၶီႇ ဢေႃႈ ပိူၼ်ႈပၼ်ဢဝ် ပိူၼ်ႈပၼ် ဢေႃႈ ပႆၶိုၼ်ႈ။ ၸႂ်ႈၶႃႈ။ မၼ်းပဵၼ်ဝၼ်းတီႈပိူၼ်ႈမႃး ဢဝ်ႁဵတ်းတၢင်းလီၵုသူဝ်ႇ ဝၼ်းတီႈ ဝၼ်းဢဝ်လိူၼ် 6 ၼေႃႈ။ မၼ်းလႆႈပဵၼ် 17 ဝၼ်းၽိတ်ႉ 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 လိူၼ် 6 ပႆၶိုၼ်ႈၶႃႈ။ ပႆၶိုၼ်ႈလွႆသုထဵပ်ႈ။ မိူဝ်ႈၽုၵ်ႈပဵၼ်လိူၼ် 6 မူၼ်းၶႃႈ။ ၼႆႉ သူၼႆႉ ၸွင်ႇပီႈယၢမ်ႈၶိုၼ်ႈၼႃႇ ၸွင်ႇယၢမ်ႈၶိုၼ်ႈၼႆပီႈ။ ယၢမ်ႈၶိုၼ်ႈ ပီတီႈပူၼ်ႉမႃးၵေႃႈၼႃႇ ပီတီႈပူၼ်ႉမႃးၼႆႉ ယၢမ်ႈမႃးၸွႆႈပိူၼ်ႈၵဵပ်းတုၵ်ႉယၢၵ်ႈ။ ဢေႃႈ ယၢမ်ႈ လႆႈလူး။ ပႆၶိုၼ်ႈ 2 ပီ တႄႇၶိုၼ်ႈၶႃႈဝႃႈ။ လႆႈလူး ၸွင်ႇယၢမ်ႈၶိုၼ်ႈပေႃႈ။ ပႆႇယၢမ်ႈၶိုၼ်ႈၼႆပေႃႈၶႃႈ။ ပႆႇယၢမ်ႈၶိုၼ်ႈပေႃႈ။ မိူဝ်ႈၼႆႉ ဝၼ်းပီလႅၵ်ႈ ၵမ်ႇတၢင်းဝႆႉ ပီယၢမ်ႈတၢင်း ပီယၢမ်ႈတၢင်း ၶႂ်ႈယၢမ်ႈၶိုၼ်ႈ 2 ပီဢႃႈ။ မၼ်းႁိုဝ် 2 ပီၼႆႉ ၸွင်ႇႁိုဝ်။ ၸွင်ႇလႃႈ။ ၸႂ်ႈ ၵွၼ်ႇတီႈတေၶိုၼ်ႈလႆႈ မီးလႆႈတဵမ်တူဝ်မႃးၸိုင်ၶႃႈ။ ၵွၼ်ႇတီႈၶိုၼ်ႈလႆႈ လႆႈတဵမ်တူဝ်မႃး လႆႈသႂ်ႇၵူၼ်ႈပွတ်းမႃး ၵူၼ်ႈမႃးတေမႆႈတင်းၼိူဝ်။ ႁူဝ်ၼၼ်ႉ တဵမ်ၵၼ်လူးၼႃႈ။ ၸွပ်ႇလီ တဵမ်ပႃးယူႇလီၸွမ်း ပႃးယူႇလီၸွမ်း။ ဢေႃႈ သႃႇထု မီးၵၼ်ၸိုင်ဝႃႈ။ မၼ်းသႂ်ႇၵူၼ်ႈပွတ်းၵေႃႈ ႁဝ်းၵေႃႈသႂ်ႇၵူၼ်ႈယၢဝ်းၵေႃႈ ႁႂ်ႈၶႂ်ႈမိူၼ်မၼ်းၼေႃႈ။ ႁႂ်ႈၼႆၵေႃႈႁဝ်းလႆႈ ၶႂ်ႈမိူၼ်ၼႃႇ ၶႂ်ႈမိူၼ် လႆႈသွင်ၵူၼ်း။ ၵူၼ်းၼေႃႈ မီးဢၼ် ၶႃႈ မိူဝ်ႈတေၶိုၼ်ႈလႆႈ လႆႈတဵမ်တူဝ်ၸိုင်ၶႃႈ။ ၶႃႈတဵမ် ၼမ်ႉၽိၵ်ႉၵမ်မႃး။ ၵမ်ႈၽွင်ႈ ထိုင်တီႈၵၢင် မၼ်းႁဝ်းၵိၼ်ၼွၵ်ႈၵၼ်။ ၸႂ်ႈဢေႃႈ ၶႅမ်ႉ ၶႅမ်ႉ ၶႅမ်ႉ။ ၸႂ်ႈဢေႃႈၶႃႈ။ ဢူဝ်ႇၶေႇ ၶႃႈၵေႃႈ တႃႇၶႃႈၼႃႈ ၵေႃႈလႆႈၶိုၼ်ႈ ပီႈထႅင်ႈ ၶဝ်ႈၵၼ်လႄႈ မႃးတူၺ်းလၢၼ်ႉၽွင်ႈဢႃႈ။ ဢူဝ်ႇၶေႇ ၵႃႈလႄႈၸဝ်ႈၽႂ် ၵႃႈလႄႈၸဝ်ႈၽႂ် ပီႈလဵၵ်ႉ ႁႃသွင်ၵေႃႉၵၼ်လႅၼ်ႈ ၵၼ်လႅၼ်ႈ ဝိင်ႈဝႆႉ ဢဝ်ႁႅင်းဝႆႉၵွၼ်ႇ။ လၢႆဝၼ်းတီႈယဝ်ႉပုၼ်ႉၼႃႇ။ လိူၼ်တီႈလႅဝ်ႉ။ မၼ်းလၢႆဝၼ်း ပုၼ်ႉၼႃႇ။ ဝႆႉ ႁဝ်းၵႂႃႇၸွမ်းၵၼ်ၼႃႇ ႁဝ်းၵႂႃႇၸွမ်းၵၼ်ၼႃႇ။ လႆႈၵိၼ်ၶဝ်ႈမႃးၶႃႈ။ ၵိၼ်ၼႄႉၼႄႉၼႄႉ။ ဢမ်ႇလႆႈၵိၼ်။ မိူဝ်ႈၼႆႉ ႁဝ်းၶူပ်းထီးမႃး မိူဝ်ႈၼႆႉ ၸုမ်းႁဝ်း မီးၵူႈၵေႃႉၼေႃႈ ၵေႃႉ သီႇၵေႃႉ။ ဢူႈ ၸုမ်းႁဝ်းမႃးၽွမ်ႉၵၼ် တႆးထွၵ်ႉ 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 တႆးထွၵ်ႉ။ ၶႃႈတင်းပႆၶိုၼ်ႈၼႆႉ မွၵ်ႈ 3 ထိုင် 4 ၸူဝ်ႈမူင်း။ ၼၼ်ႉလႄႈ ႁဵတ်းပႆလႆႈႁိုဝ်။ ဢေႃႈ လၢတ်ႈၼႃႈ။ လုၵ်ႈတေမႃးၸႅၵ်ႇၶႃႈၼႃႈ။ ဢၼ်ၼႆႉၶႃႈ ထၢႆႇလၢႆးၵၢၼ်ယူႇထုပ်ႉၶႃႈၼႃႈ။ ဢေႃႈ လုၵ်ႈတေမႃးၸႅၵ်ႇၶႃႈ။ တႆးထွၵ်ႉၶႃႈဝႃႈ ၸုမ်းၶႃႈ။ ဢေႃႈ ပေႃႈသၢင်ႈ မီးယၢင်ႇလႂ်ၶႃႈ ဝၼ်းၼႆႉၼႆႉ။ မီးၶႃႈယႃႇၶူး။ ဢေႃႈ ၼႆႉၶႃႈယႃႇၶူးမူတ်းၶႃႈၼေႃႈ။ ဢေႃႈ မႅၼ်ႈၼႃႇၶႃႈ။ ဝၼ်းၼႆႉ လႆႈႁူမ်ႈၵၼ်ၼႆၵေႃႈ ႁူမ်ႈၵၼ်ၼႆၵေႃႈ မႃးလူႇၸွမ်းၵၼ်ၼႆၼႃႇၶႃႈၼေႃႈ။ ႁူမ်ႈၵၼ်မႄႈဝၢၼ်ႈ TM ဢေႃႈ။ ဢေႃႈ မႄႈဝၢၼ်ႈ TM။ ဢေႃႈ မႃးၵူႈပီၶႃႈ။ တိုၵ်ႉမႃးပီၼႆႉ။ ပီၼႆႉပီလႅၵ်ႈ လႆႈၵုသူဝ်ႇလီၼႃႇၶႃႈ ၵၼ်ၼႃႇ။ ဢေႃႈၶႃႈ။ ၵူၼ်းတႆးၵေႃႈမႃးၼမ်ၶႃႈ။ ၽႄပဵင်းၵူႈၵေႃႉ။ ၸဝ်ႈ ဢဝ်ဢႃႈ ၶႂ်ႈပႆၵိၼ်ၶဝ်ႈယႃႇၶူး ၶဝ်ႈယႃႇၶူးဢႃႈ။ ၶႂ်ႈပႆၵိၼ်ၶဝ်ႈ ဢဝ်လႄႈ။ လွင်းသိမ်းတူၺ်းၶႃႈၼေႃႈ။ ဢဝ်ၸိမ်းၼႃႇၶႃႈ။ ၸွမ်းၵိၼ်ၶဝ်ႈမႃး ၸိမ်းၼႃႇ။ ဢဝ်ၶွင်မႆႈၼႃႇၶႃႈ။ ဢဝ်ၶွင်မႆႈၵေႃႈလႆႈၶႃႈ။ ၶႅၵ်ႇၽူႈၶႃႈ ဢၼ်မၼ်းၸႅၵ်ႇမႃး ဝၢၼ်ႁိုဝ်လႄႈ။ ပီႈၼွင်ႉၵေႃႇသၢင်ႈဝႃႈ ဢၼ်ၸႅၵ်ႇမႃးၵၼ်ၼႃႇ မႄႈဝၢၼ်ႈၶွင်ႁဝ်းၼႃႇ မႄႈဝၢၼ်ႈ MP မႄႈဝၢၼ်ႈ MP ဢႃႈ။ ၸွပ်ႇၸႂ်လႄႈမူႇ ဢူဝ်ႈ ၵၢင်ႈဝႃႈၸႅၵ်ႇ။ မႂ်ႇသုင်ၶႃႈ လုင်းမိူင်း။ ၶႃႈၽူမ်။ မႂ်ႇသုင်ၶႃႈ လုင်းမိူင်း။ ဢၼ်ၵူၼ်းတႆးႁဝ်း တီႈမႃးၼႆႉ ပဵၼ်မူႇၸုမ်းဢႃႈၶႃႈ။ ဢေႃႈ ပဵၼ်လႆႈဝႃႈ ပဵၼ် ပီႈၼွင်ႉတႆး ၼႂ်းၵဵင်းမႂ်ႇၼႆႉ လႄႈဝႃႈ ၵွင်ႇသီႇၸၢဝ်းၶိူဝ်းတႆးႁဝ်းၶႃႈ ၼႂ်းၵဵင်းမႂ်ႇၵေႃႈ လႆႈမႃးႁူမ်ႈႁွမ်းၸွႆႈ ၵူႈပီ လႆႈမႃးၵူႈပီၶႃႈ။ တီႈတႆးႁဝ်းမႃးၵူႈပီၼႆႉ တၢင်းၵဵင်းမႂ်ႇၼႆႉ ၽွမ်ႉၵၼ်မႃး ႁိုဝ်ဝႃႈ ၶႄႈမၼ်းမႃးၼႂ်း ဢၼ်ႁူႉၸၵ်းၶႃႈ ႁိုဝ်ဝႃႈ ႁိုဝ်ၶႃႈ။ ၵေႃႈႁဝ်းမွၵ်ႇလႄႈ ၽိတ်ႈမွၵ်ႇၶႃႈ ၵူႈၸုမ်းၵူႈပီ ၸွမ်းၼင်ႇတူဝ်တၼ်း မၼ်းၸၢင်ႈၵူၼ်းၼုမ်ႇၶဝ် လုင်းၽဵၼ်းၶဝ် လႄႈ ပႃးထိုင်ပီႈၼွင်ႉၶႃႈ ၶႃႈ ၶႃႈ မႃး။ ဢၼ်ၼႆႉပဵၼ်ၵူၼ်းၼုမ်ႇ ၵူၼ်းၼုမ်ႇ ႁႂ်ႈၶဝ်ၸိုဝ်ႈၼႃႇ ၵူၼ်းၼုမ်ႇ ၸုမ်းၼႆႉ ဢေႃႈ ၸုမ်း ဢေႃႈ ၸုမ်းၼႆႉပဵၼ်ၵွင်ႇသီႇၸၢဝ်းၶိူဝ်းတႆး။ ၵွင်ႇသီႇၸၢဝ်းၶိူဝ်းတႆးၶႃႈ။ ဢၼ်ၼႆႉပဵၼ်တူဝ်တႅၼ်း တူဝ်တႅၼ်းၵွင်ႇသီႇၸၢဝ်းၶိူဝ်းတႆး တီႈမႃးၸွႆႈ ပီၼႆႉလႆႈမႃးၸွႆႈဢီႈလၢႆလၢႆၶႃႈ ပီၼႆႉ။ ၵူႈပီႁဝ်းၶႃႈ တေႁၢင်ႈႁႅၼ်း မိူဝ်းၼႃႈ ၵွပ်ႈပိူဝ်ႈႁဝ်းၶႃႈလႆႈၶဝ်ႈပႃးၼႂ်းၶွမ်ႇပၼီႇ ဢေႃႈ ၶိုင်ပွင် လွင်ႈပႆၶိုၼ်ႈလွႆသုထဵပ်ႈ ၵူႈပီၼႆႉၵေႃႈမီး ၶွတ်ႇၽွတ်ႈပဵၼ်ၶွမ်ႇပၼီႇ ဢေႃႈ လႄႈႁဝ်းၶႃႈၵေႃႈ သိုပ်ႇပိုၼ်ၽၢဝ်ႇ လူၺ်ႈသဵင်တႆး သဵင်တႆး ပႃးၼႂ်းၵူႈလွင်ႈၵူႈတၢင်း မၢႆဝႃႈတေပဵၼ်ၾဵတ်ႉ တေပဵၼ်ရေႇတီႇယူဝ်ႇ ဢေႃႈ တေပဵၼ်လူင်းၵႂႃႇၼႂ်းဢွင်ႈတီႈ ပၼ်တၢင်းႁူႉပၼ်လႄႈ ၵူၺ်းပီႈၼွင်ႉတႆးၶႃႈ ႁဵတ်းလွင်ႈတၢင်းလီ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ သူမ်ၸိူၵ်ႈတၢင်းလူႇၼႆႉ။ ဢေႃႈၶႃႈ ဢေႃႈ ထိုဝ်ဝႃႈ ပဵၼ်ၽွၼ်းလီတႃႇတႆးႁဝ်း တီႈႁဝ်းမႃးယူႇၼႂ်းမိူင်းထႆးၸွမ်းၼင်ႇၶႃႈၼေႃႈ။ ၸႂ်ႈၶႃႈ။ လႄႈၵေႃႈပဵၼ် ႁဝ်းမီးၸိုဝ်ႈသဵင်တီႈဢမ်ႇလီမႃး ၵေႃႈမီးဢႃႈ ဢေႃႈ တႆးႁဝ်းၵေႃႈပဵၼ် ႁဝ်းၵေႃႈမႃး ႁဵတ်းႁႂ်ႈပိူၼ်ႈႁၼ်ဝႃႈ ႁဝ်းၵေႃႈ လွင်ႈတၢင်းလီ လွင်ႈတၢင်းလီ ႁဝ်းၵေႃႈ ႁူမ်ႈၸွမ်းပိူၼ်ႈယူႇ။ မီးသုၼ်ႇႁူမ်ႈ ပူၵ်းပွင်ပႂ်ႉပႃးသၽႃႇဝ လႄႈ လွင်ႈမူတ်းသႂ် ဢၼ်ပိူၼ်ႈဝႃႈ လွင်ႈႁဝ်းဢမ်ႇလီၼၼ်ႉ ၵေႃႈပိူၼ်ႈပႆႇႁူႉတႄႉတႄႉမၼ်း။ ၸႂ်ႈ ၸႂ်ႈ။ ၵူၼ်းၵမ်ႈၵေႃႉ လၢတ်ႈလႄႈ ႁဵတ်းလွင်ႈလီ ႁဵတ်းႁႂ်ႈၵူၼ်းပိူၼ်ႈပေႃးဝႃႈ တႆးႁဝ်းၼႆႉၵေႃႈ ဢမ်ႇပေႃးထိုၵ်ႇ ႁဝ်းၵေႃႈ ဢမ်ႇပေႃး ၸႂ်ႈ မၼ်းဢမ်ႇပေႃးၸႂ်ႈၵႂႃႇ။ ဢေႃႈ ၵွပ်ႈၼၼ် ႁဝ်းၶႃႈ ႁဵတ်းလွင်ႈတၢင်းလီၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ လူဝ်ႇမႃးဢွၼ်ႁဵတ်းလွင်ႈတၢင်းလီၼႆႉ။ ဢေႃႈၶႃႈ ဢေႃႈၶႃႈ ၸူမ်းဝႃႈၶႃႈ တီႈယွၼ်းလၢတ်ႈၼႆႉ ႁဝ်းလႆႈပဵၼ်တူဝ်တႅၼ်းတႆးၼႃႇၶႃႈ ၶႃႈ ၸူးၵၼ်မႃး လႄႈၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ ယွၼ်းၼႃႇၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ သုင်ၶႃႈ။ မႂ်ႇသုင်ၶႃႈ။ ဢၼ်ၼၼ်ႉ ယိပ်းၽၢင်ၶႃႈလႃႇၼႃႇ။ ဢေႃႈ ဢၼ်ၼႆႉ ယိပ်းၶွင်ယၢၵ်ႈၶႃႈ။ ဢေႃႈ။ ၵေႃႈမႃးၸွႆႈ ယိပ်းယၢၵ်ႈ။ ဢေႃႈ။ ဢဝ်ဢႃႈ။ ၶဝ်ႈၸွမ်းၵၼ်ၼႃႇ သၢမ်သီႇၵေႃႉ။ ၶဝ်ႈယဝ်ႉ မိူဝ်ႈလဵဝ်ၼႆႉ ႁဝ်းမႃးပႆၶိုၼ်ႈမႃးထိုင်ၵၼ်ၼႃႈသူၼ်သတ်းၼႆႉၼေႃႈ။ ၵေႃႈတိုၵ်ႉလိူမ်ႈတူၼ်ႈၼႆႉၵွၼ်ႇၵေႃႈလႆႈ။ လိူမ်ႈတူၼ်ႈၵၼ်တီႈလွႆ တႃႇတေၶိုၼ်ႈပႆၵႂႃႇၶူးဝႃးသီႇဝိၸႆး။ ဢေႃႈ ၼေႃႈ ပႆၶိုၼ်ႈလွႆသုထဵပ်ႈ 14 ၵီႇလူဝ်ႇမႅတ်ႉ။ ၼႆႉပဵၼ်သူၼ်သတ်းၵဵင်းမႂ်ႇၼႃႇ။ ၼႆႉၶႃႈၼေႃႈ။ ၼႆႉသူၼ်သတ်းၵဵင်းမႂ်ႇ မီးတီႈလဵဝ်။ တၢင်းယၢဝ်းမၼ်း 14 ၵီႇလူဝ်ႇၼႃႇ တေလႆႈပႆၶိုၼ်ႈၼႆႉ ၵေႃႈၼႆႉၼပ်ႉၶိုၼ်ႈၵႂႃႇ 14 ၵီႇလူဝ်ႇ။ ပေႃးမၼ်းၼေႃႈ။ မႂ်ႇသုင်ၶႃႈပီႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼႆႉ ၼၢင်းသၢဝ်တႆး ၶႃႈ ပီႈၸိုဝ်ႈဝႃႈႁူႉၶႃႈ။ ဢေႃႈၶႃႈ ၶႃႈၸိုဝ်ႈ ပီႈၸိင်ႇမူၼ်းၼႆၶႃႈၼေႃႈ။ ပီႈၸိင်ႇမူၼ်းၶႃႈ ၵေႃႈၼႆႉ ႁၢင်ႈလီတႄႉၶႃႈ။ ၵေႃႈ ၵမ်ႈၼမ်တေႁူႉၸၵ်းၵၼ်ဝႃႈ ပီႈဢူၺ်းလီၼႆၶႃႈ။ ပီႈဢူၺ်းလီ ၵေႃႈမိူဝ်ႈၼႆႉ ပီႈမႃးႁဵတ်းသင်ၶႃႈ ၵႃႈၼႆႉၼႆႉ။ မိူဝ်ႈၼႆႉၵေႃႈ တေပဵၼ်တၢင်တူဝ်ပီႈၼွင်ႉတႆးႁဝ်းၶႃႈ မႃးပဵၼ်ၽူႈပိုၼ်ၽၢဝ်ႇ။ ၽူႈပိုၼ်ၽၢဝ်ႇၶႃႈ။ ၽူႈပိုၼ်ၽၢဝ်ႇ ၽႃႇသႃႇတႆး ၼႆၶႃႈၼေႃႈ။ ၶႃႈ ၵေႃႈဝႃႈ မိူဝ်ႈၼႆႉၵေႃႈ တေမီးပီႈၼွင်ႉတႆးႁဝ်းၶႃႈ မႃးႁူမ်ႈၼႂ်းပၢင်လူႇတၢၼ်း ပႆၶိုၼ်ႈလွႆသုထဵပ်ႈလမ်ၼႆၶႃႈၼေႃႈ။ ဢၼ်ၼႆႉ ပီႈမႃးပဵၼ်ၵူၼ်း ပဵၼ်ၽႃႇသႃႇၽၢႆႇတႆးၵၼ်ၼႆ ၵူႈပီၶႃႈ ႁိုဝ်ဝႃႈ။ ပီၼႆႉ တိုၵ်ႉမႃးပဵၼ်ပီဢွၼ်တၢင်းသုတ်း။ ပီဢွၼ်တၢင်းသုတ်း။ ထိုဝ်ဝႃႈ ၵူၼ်းတႆးႁဝ်းၵေႃႈ မႃးၼမ်ၶႃႈၼေႃႈ၊ ပေႃးဝႃႈ ႁဝ်းမႃးႁၼ်မႅၼ်ႈဝႃႈ ႁဝ်းလႆႈမႃးပဵၼ်ၽႃႇသႃႇၽၢႆႇတႆး ၵေႃႈဝႃႈ ၵူၼ်းတႆးၵေႃႈ ၶိုၼ်ႈၼမ်။ ၸႂ်ႈၶႃႈ။ ၵေႃႈဝႃႈ တႆးႁဝ်းၼႆႉ မီးၸႂ်မဵတ်ႉတႃႇ လွင်ႈလူႇလွင်ႈတၢၼ်းၼၼ်ႉၶႃႈၼႃႇၼေႃႈ။ မီးၵၢၼ်ႁဵတ်းၵၢၼ်တၢင်းလီ ၵဵဝ်ႇလူၺ်ႈၼႂ်း ၽိင်ႈငႄႈပုတ်ႉထသႃႇသၼႃႇၼႆႉတႄႉၵေႃႈ လႆႈဝႃႈပဵၼ်သႂ်ႇၸႂ်သႂ်ႇၶေႃး ၵေႃႈဝႆႉၼမ်ႉၼၵ်း တႄႉတႄႉဝႃႈဝႃႈၼႃႇၶႃႈ။ ထိုဝ်ဝႃႈပဵၼ်ၽွၼ်းလီ တႃႇတႆးႁဝ်းၵေႃႈ လႆႈၵုင်ႇလႆႈမုၼ်ပႃးၼၼ်ႉၶႃႈ။ ၸႂ်ႈယဝ်ႉၶႃႈ။ မိူဝ်ႈၼႆႉ ပီႈႁၢင်ႈလီတႄႉၶႃႈ။ ၸူမ်းၶႃႈ။ သႂ်ႇၶူဝ်းတႆးမႃးၼႃႇ ၼႆႉ တွင်ႉႁဝ်းၸိူဝ်းၼၼ်ႉ ဢမ်ႇလႆႈသႂ်ႇမႃးၶႃႈ မိူဝ်ႈၼႆႉၼႃႇ။ မႄႈပီႈၶဝ် သႂ်ႇၶူဝ်းတႆးဝႃႈ ၼၢင်းသၢဝ်တႆးၵၼ်ၼႃႇ ႁၢင်ႈလီတႄႉ။ ၵေႃႈဝႃႈ တၢင်း ၵေႃႈ ၽိင်ႈငႄႈလိၵ်ႈလၢႆးၵဵင်းမႂ်ႇ ဢေႃႈ ၽၢႆႇထႆးၼၼ်ႉၶႃႈၼေႃႈ။ ဢေႃႈ ပိူၼ်ႈၵေႃႈ ပိၼ်ႈမွၵ်ႇမႃးလႄႈ တၢင်းတႆးၼႆႉၵေႃႈ ႁႂ်ႈသႂ်ႇပၼ်ၶူဝ်းတႆး၊ ၶူဝ်းတႆး တၢင်းထႆးၼႆႉၵေႃႈ ပိူၼ်ႈတေသႂ်ႇပၼ်ၶူဝ်းထႆးၼႆၶႃႈၼေႃႈ။ ၵွပ်ႈၼၼ်လႄႈၵေႃႈ လႆႈႁၢင်ႈၶိုင်ႈပဵၼ်ၶူဝ်းတႆးမႃး ဢမ်ႇလႆႈၶဵၼ်းၶဵၼ်းႁူဝ် ၵေႃႈဝႃႈမႆႈႁႅင်းၼႃႇ။ ထိုဝ်ဝႃႈပဵၼ်လွင်ႈလီၶႃႈၼႃႇ ပဵၼ်တူဝ်တႅၼ်းၶွင်ၸၢဝ်းတႆးႁဝ်းၼႆႉၶႃႈၼေႃႈ။ ၵေႃႈလႆႈမႃးႁဵတ်းႁႂ်ႈပိူၼ်ႈႁၼ်ဝႃႈ တႆးႁဝ်းၼႆႉၵေႃႈ ႁဝ်းၵေႃႈႁၵ်ႉတိုၵ်ႉႁၵ်ႉတီႈထုင်ႉႁဝ်းယူႇ ယဝ်ႉၵေႃႈလႆႈမႃးပဵၼ်ၽႃႇသႃႇပိူၼ်ႈထႅင်ႈၼႆၵေႃႈ ပဵၼ်ယိၼ်းလီၸွမ်းတႄႉၶႃႈၼႃႇ။ ၵေႃႈၸူမ်းမႃးၶႃႈ ပီႈတီႈ ပၼ်ႁဝ်းလႆႈမႃးသမ်ၽၢတ်ႇ လႄႈဝႃႈ ဢိၼ်ႇတႃႇဝိဝ်းၼႃႇ။ ၶွပ်ႈၸႂ်မိူၼ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸူမ်းမႃး။ မႆႈၼႃႇ ဝႃႈမႃးလႄႈ မၼ်းပဵၼ်ယၢင်ႇတီႈၵူၼ်းပီႈပီႈၸိူင်ႉၶဝ်လႆႈမႃးၶိုၼ်ႈႁႂ်ႈၼႆ မၼ်းလႆႈပဵၼ်ၸိူင်ႉၼႆဝႃႈ။ လဵဝ် ပီႈပီႈၶဝ်ၶိုၼ်ႈမႃး မႃးလႄႈ မႃးပႆၶိုၼ်ႈလွႆသုထဵပ်ႈၶဝ်ဢႃႈ။ မႃးၶႃႈ ၶမ်ႈၼႆႉ မႃးပႆၶိုၼ်ႈလွႆသုထဵပ်ႈၶဝ်။ ၵိုတ်းၵၼ်မူတ်းလႄႈ ၵိုတ်းၵၼ် ဢၢႆႈ ပီႈၼၢင်း ပႂ်ႉၵၼ်။ She don't want to talk about ပႆၵွၼ်ႇၶႃႈ လွႆးလွႆးၵွၼ်ႇလႄႈၶႃႈ။ ထၢမ်လႆႈၵႄႈ မိူဝ်ႈလဵဝ်ႁဵတ်းၶျွင်ႈယူႇထုပ်ႉ။ ၸိုဝ်ႈၽဵၼ်ႇႁူႉၶႃႈၼႆႉ။ ၽဵၼ်ႇၼေႃႈ။ ၸိုဝ်ႈၽဵၼ်ႇၶႃႈၼေႃႈ။ ပဵၼ်ၵူၼ်းမိူင်းလႂ်ၶႃႈ။ လၢႆးၶႃႈ။ ၵူၼ်းလၢႆးၶႃႈ။ မႃးယူႇတၢင်းၼႆႉႁိုင်ၶႃႈ။ ၵူၼ်းလၢႆးၶႃႈ။ ဢေႃႈ မႃးႁိုင်ၶႃႈ။ လၢႆမွၵ်ႈလၢႆပီၼႆႉၶႃႈ။ 16 ပီယဝ်ႉ။ ဢူဝ်ႈ 16 ပီ။ ဢေႃႈ ၶိုၼ်းႁဝ်းၶႃႈ တႄႉၼေႃႈ။ ဢႃႇယုၶႃႈ တဵမ်တဵမ်လႄႈ 16 ဢၼ်ၼႆႉပဵၼ် ပရူဝ်ႇၵရႅမ်ႇသင် တၢင်းသုတ်းၶႃႈ တီႈမႃးၶိုၼ်ႈလွႆ ပီထီႉ 4 ယဝ်ႉ။ ပီထီႉ 4။ ၵူႈပီတီႈပႆၼႆႉ ၸွင်ႇမၼ်းႁိုဝ်ၶႃႈ လိုဝ်ၸွင်ႇထိုင်တၢင်းၼိူဝ်ၶႃႈ။ ထိုင်ဢေႃႈ။ ယဝ်ႉ ၸွင်ႇပႆလူင်းမႃးၶိုၼ်း။ ပႆ။ ပိူၼ်ႈဝႃႈ ပေႃးပႆလူင်းမႃးၶိုၼ်းၼႆ ပႆၶူပ်းဢႃႈ ပႆၶူပ်း 1 ပီၼႃႇဝႃႈ။ ပႆၶူပ်း 1 ပီၶႃႈၼႃႇ။ တေႃႈၵေႃႈၶူပ်း။ မႃးလႆႈ မႃးလႆႈၵေႃႈ ၵွၼ်ႇတေၶိုၼ်ႈလွႆၼႆႉ တဵမ်တူဝ်မႃးမိူၼ်ၼင်ႇၽွင်ႈၶႃႈ ၼင်ႇႁိုဝ်ႁဝ်းပေႃးတေ ပႅပ်ႇဝႃႈမီးႁႅင်း။ ဢဝ်ယၢင်ႇၼမ်ၶႃႈ ဢဝ်တူဝ်လႄႈၸႂ် ဢဝ်တူဝ်လႄႈၸႂ်ၵႃႈ။ ပေႃးႁဝ်းလၢမ်းၽိတ်းၼႆၼႃႇ မႄႈယိင်းႁၢင်ႈလီမိူၼ်ၼႆ မႃးၸွမ်းတႆးၵေႃႉတႄႉ သတႅင်းဝႃႈ တိုၵ်ႉမီး ဢေႃႈ တိုၵ်ႉသူတ်ႇယူႇၼႆၶႃႈယဝ်ႉ။ ဢေႃႈ တိုၵ်ႉလွတ်ႈလႅဝ်း တိုၵ်ႉလွတ်ႈလႅဝ်း တိုၵ်ႉလွတ်ႈလႅဝ်း။ ပႆႇမီးၾႅၼ်းၼႃႇ ၵေႃႉၼႆႉ ပႆႇမီးၾႅၼ်းၼႃႇ ၵေႃႉၼႆႉၼႃႇ။ ပေႃးပႆႇမီးၾႅၼ်းၵေႃႈ မႃးၸိပ်းလႆႈမိူၼ်ၵၼ်။ ၵွၼ်ႇမၼ်းမႃးၸိပ်းၵေႃႈ မႃးလႆႈၸိပ်းၵွၼ်ႇၼႃႇၶႃႈ။ ဢူၺ်း ဢဝ်ပီႈၼွင်ႉမႃးလႄႈလႃႇ။ ဢဝ်ယိၼ်းၸူမ်း ၶႃႈ ဢဝ်ယိၼ်းၸူမ်းၶႃႈ ၸူမ်းၶႃႈ။ ဢေႃႈ တႆးၶွၵ်ႈၶႃႈ ၸိုဝ်ႈတႆးၼႆႉၶႃႈ ၼႆႉၸိုဝ်ႈယၢင်ႇၶႃႈ။ ၼၢင်းသႅင်ဢွင်ႇၶႃႈ။ ၼၢင်းသႅင်ဢွင်ႇၶႃႈ။ ၼၢင်းသႅင်ဢွင်ႇ လုၵ်ႉမိူင်းလႂ်မႃးၶႃႈ။ လၢင်းၶိူဝ်းမႃးၶႃႈ။ လၢင်းၶိူဝ်း။ မႃးၸႅၵ်ႇၸၢႆႇပၼ်ၸႃႇၵႃႉမႃးၼႆႉ လၢႆပီၶႃႈလႃႇ၊ ၼႆႉပဵၼ်ပီဢွၼ်တၢင်းသုတ်းၶႃႈ။ ဢေႃႈ ဢၼ်ၼႆႉပဵၼ်ပီဢွၼ်တၢင်းသုတ်းၶႃႈ။ ႁၢင်ႈလီၼႃႇ။ ဢေႃႈ မႂ်းဢၢႆႈၼၼ်ႉ။ တင်းမူတ်းၼႆႉ မႃးၸွမ်းၵၼ်လၢႆၵေႃႉၶႃႈ။ မႃးႁႃႈႁူၵ်းၵေႃႉ။ မႃးႁႃႈႁူၵ်းၵေႃႉ။ ဢေႃႈ ပွင်ႇ ၶိုဝ်းပွင်ၵၼ်မႃးၸႃႇၵႃႉၶႃႈ လိုဝ်ဝႃႈမႃးလႆႈၼႃႈယၢင်ႇ မူႇလနိထိ လိုဝ်ဝႃႈၵုမ်းယၢင်ႇသၵ်းယၢင်ႇ။ ပွင်ၵၼ်ၶႃႈ ၵေႃႈမႃးၸႃႇၵႃႉဢေႃႈ။ ဢေႃႈ တင်းမူတ်းၼႆႉ မႃးၸႃႇၵႃႉၼမ်ႉႁႃႉၼေႃႈ။ မႃးၸႃႇၵႃႉၼမ်ႉႁေ တေမီး ၼမ်ႉၶႅင်သႂ်ႇလူၺ်ႈ။ တႅင်ႇၸမ်ပူႇႁေ လႄႈၵေႃႈ တေမီးမၢၵ်ႇမူင်ႈ။ မူင်ႈ ဢေႃႈ မၼ်းမၢၵ်ႇမူင်ႈဢေႈ။ ဢေႃႈ မၼ်းမူင်ႈၶႃႈ မၼ်းမူင်ႈ။ ဢေႃႈ ၵေႃႈမႃးတူၺ်းလူးၶႃႈ ဝၼ်းၼၼ်ႉ ပႆၵိၼ်မၢၵ်ႇမူင်ႈဢႃႈ။ ဢေႃႈၶႃႈ ပိူၼ်ႈၵေႃႈ ႁဝ်းၶႃႈယိၼ်းၸူမ်းဝႃႈ တီႈပၼ်ႁဝ်းသမ်ၽၢတ်ႈၵၼ်ၼေႃႈ။ တွင်ႈထၢမ် တွင်ႈထၢမ်။ ဢၼ်ၼႆႉ တီႈမႃးၸွမ်းၵၼ်မူတ်းၼေႃႈ။ ၼႆႉ မႃးၸွမ်းၵၼ်မူတ်း။ ဢူဝ်ႇၶေႇ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပႆ ပႆ။ မႃးလႄႈ မႃး။ မႃးလႄႈ မႃးလႄႈ။ ႁႃး ၸမ်လႆႈၵွႆၵၼ်လႄႈ။ ပႆၼႆႉၵေႃႈ ၵမ်းပႆႇႁွတ်ႈလၢႆ ၵေႃႈၸွမ်းတၢင်းၼႆႉဝႃႈ မီးတၢင်းလၢႆၵေႃႈ မၼ်းမီးတိတ်းထိုင်မႃးလႄႈၼႃႇ လၢႆၸူဝ်ႈမူင်းၼႃႇဝႃႈၼႃႇ တေတၢႆဢဝ် လၢတ်ႈၵၼ်ၵမ်း တေတၢႆဢဝ်ၼႃႇ။ လႆႈလူး။ ႁႃး ၸင်ႇလၢတ်ႈၵႂႃႇၶိုၼ်းၼႃႇၶႃႈ။ ႁႂ်ႈၶဝ်ၵေႃႈၶႃႈ။ ထိုင်ယဝ်ႉၶႃႈ ႁဝ်းထိုင်ယဝ်ႉ။ ႁဝ်းထိုင်ယဝ်ႉၶႃႈ။ လွႆသုထဵပ်ႈယဝ်ႉၶႃႈ။ ႁိူဝ်းၼၢဝ်ဢႃႈ ႁိူဝ်းၼၢဝ်ဢႃႈ။ ဢူဝ်ႈ။ ၵူၼ်းၼၼ်ႉၼႃႇ မိူဝ်ႈၼၼ်ႉၼႃႇ ၽူႈဝႃႈ ၸွင်ႇႁဝ်းတေပႆၶိုၼ်ႈလႆႈ ၵွပ်ႈဝႃႈ ၵူၼ်းတဵမ်ၼႃႇ။ ႁဝ်းဝႃႈ ထိုင်ယဝ်ႉ လွႆသုထဵပ်ႈ။ ထိုင်ယဝ်ႉ ထိုင်ယဝ်ႉ။ မီးလႆႈလႃႈ ႁဝ်းၵူၺ်း။ ၶႂၢမ်းသမ်ႇရဵတ်ႉ မႃး မႃး။ ၵေႃႈသမ်ႉမီးၵေႃႈလႄႈ ၸႂ်ႁၵ်ႉၵူၼ်းဢႃႈ ၸႂ်ႁၵ်ႉၵူၼ်း ၶႃႈ ၸႂ်ၵူၼ်းမူတ်းယဝ်ႉဢႃႈ။ ၶိုဝ်း မၼ်းၶိုၼ်ႈမႃး မၼ်းပဵၼ်ႁိုဝ်ၽွင်ႈ ၼႂ်းၸႂ် ၸႂ်လဵၵ်ႉ။ မိူဝ်ႈတဵင်ႈၼႆႉ ဢၢင်ႈပႆမိူဝ်းမႃးထိုင်ၶိုင်ႈၼႆႉ ၸဵပ်းၶႃမူတ်းၼႃႇ။ ၵူၺ်းဝႃႈ ၼႆၼႆၵေႃႈ မႃးၵၼ်ၼေႃႈ၊ ႁဝ်းတေဢၢၼ်းပႆမႃးထိုင်တီႈၼၼ်ႉၼႃႇ။ ဢၼ်ၼွင်ႉၶဝ်ၼၼ်ႉၵေႃႈ မီးယၢင်ႇတေလၢတ်ႈၽွင်ႈ။ ၸႂ်ၸွမ် ၸႂ်ၸွမ်။ ဢူဝ်း ၵျေႃႇပဵၼ်ၸႂ်ၶႃႈ မႃးၸွမ်းတၢင်း ႁိုဝ် ႁိုဝ် ၵျေႃႇ ၵျေႃႇ သၢဝ်ႁၢင်ႈလီ။ ၶႃႈတေလၢတ်ႈဝႃႈ ၵျေႃႇၼႃႇ တႄႉမၼ်း ၵျေႃႇၵေႃႈလႆႈ ပေႃးၼႆၵေႃႈ ၵျေႃႇၵေႃႈၵျေႃႇ။ ၶႃႈလႆႈမူၼ်ႈသိူဝ်းလႄႈၶႃႈ တီႈလႆႈၶိုၼ်ႈမႃးၼႆႉ လႆႈတင်းမူၼ်ႈသိူဝ်း လႆႈတင်းႁိူဝ်ႉ လႆႈတင်းတွင်ႉၵေႃႈၵႆႇ ၵႆႇ ၵိၼ်လီၼႃႇ။ ၵိၼ်မႃးၼႆႉ မိူဝ်ႈတိၼ်လွႆယဝ်ႉၼေႃႈၶႃႈ။ ၼႆႉ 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 မၼ်းၵႆႉသႂ်ႇမႃးၼႂ်းထူင်ၼၼ်ႉၼႆႉ တဵမ်တီႈၼႆႉ။ ၼႆႉ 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 ၼမ်ၼႃႇ ပဵၼ်တၢင်းၵိၼ်လၢႆလၢႆၶႃႈ ၼႆႉ ၼႆႉ ၼႂ်းထူင်ၼႆႉ။ ၵေႃႈ ၸူးၸႂ်ႁဝ်းတႄႉ ႁဝ်းၶႂ်ႈပႆၶိုၼ်ႈထိုင်တၢင်းၼိူဝ်ၼၼ်ႉၼေႃႈ၊ ၵူၺ်းၼႃႇ ႁဝ်းႁၢင်ႈၽွင်ႈလႆႈဝႃႈ ၸွင်ႇႁဝ်းတေၶိုၼ်ႈဢဝ်လႆႈ ၵွပ်ႈဝႃႈ ၵူၼ်းၶိုၼ်ႈၼႃႇၼမ်ၼႃႇ။ ၵမ်းႁဝ်းတေႁႃတၢင်းၶိုၼ်ႈမၼ်းတူၺ်း ဝႃႈၸွင်ႇႁဝ်းတေၶိုၼ်ႈလႆႈတၢင်းၼိူဝ်မၼ်းႁႃႉ။ ၸႂ်ႈ တီႈတႄႉ တီႈတႄႉ ႁဝ်းၶႂ်ႈတွင်ႈထၢမ်ပီႈၼွင်ႉတႆးႁဝ်းၶဝ် ၵူၺ်းၵႃႈ မၼ်းသုၵ်ႉသၵ်ႉၼႃႇ။ သုၵ်ႉသၵ်ႉၼႃႇ။ မၼ်းၶိုၼ်ႈမႃး မၼ်းၸၢင်ႈထၢမ်ၽႂ်ၶႃႈ၊ ၽႂ်ၵေႃႈႁိုဝ် ၽႂ်ၵေႃႈၸိူင်ႉၼၼ်ၼႆၼေႃႈ။ မၼ်းမႃး မၼ်းၸၢင်ႈထၢမ်ၽႂ်။ ထၢမ်ၶႃႈၵေႃႈလႆႈၵူၺ်းၶႃႈ၊ ၶႃႈၵေႃႈလႆႈၵူၺ်း။ တႆး ပၼ်ႇၼႆၵေႃႈ ၶႃႈၵေႃႈပဵၼ်တႆးၵူၺ်းၵၼ်ၼေႃႈ။ တႆးထွၵ်ႈ တႆးထွၵ်ႈ ဢမ်ႇၸႂ်ႈတႆးၵူၺ်း။ ဢေႃႈ ၸႂ်ႈဝႃႈ။ ၵေႃႈ ပဵၼ်ၶႂၢမ်းသမ်ႇရဵတ်ႉယၢင်ႇၼိုင်ႈ တီႈတႆးထွၵ်ႈလႆႈပႆၶိုၼ်ႈမႃးၼိူဝ်လွႆသုထဵပ်ႈၶႃႈ လႆႈပဵၼ်ပီၼိုင်ႈ ပဵၼ်ပီလႅၵ်ႈ တီႈလႆႈပႆၶိုၼ်ႈလွႆၼႆႉ။ ၶဝ်လႆႈၶူပ်း 3 ပီ ပိူၼ်ႈဝႃႈ ပေႃးၶူပ်း 3 ပီ တေ တေမီးမေးဢႃႈ တေမီးမေး။ လေႃႇ လေႃႇ လႄႈ ၶႃႈၵေႃႈ 3 ပီၵွၼ်ႇၼႃႈ ၶႃႈၵေႃႈ။ ၵေႃႈမီးၽႂ်လႃႇ တေပႆလူင်းထႅင်ႈ ဢမ်ႇႁူႉ တႄႉၶႃႈပႆလူင်း။ ပႆလူင်းႁႃႉ ပႆလူင်းႁႃႉ ပႆလူင်းႁႃႉ။ ပႆလူင်းၵူၺ်း။ ပႆလူင်းဢႃႈၶႃႈ မီးငိုၼ်းၵႃႈလူတ်ႉလႅင်လူင်း။ ၶႃႈ မီးၵႃႈလူတ်ႉလူင်း ၵမ်းႁဝ်းတေၶိုၼ်းပႆလူင်းႁႃႉ။ မႃး ႁဝ်းၵေႃႈ တူၺ်းတီႈပိူၼ်ႈပုၼ်ႉၼႆႉၵႂႃႇ။ ဢူဝ်ႇၶေႇ တူၺ်းလႄႈၶိုၼ်းၵွၼ်ႇ။ ၶိုၼ်ႈမႃးထိုင်လႂ်ၶႃႈလႃႇၼႆႉ။ လဵဝ်ႁဝ်းမႃးထိုင်တီႈၶိုၼ်ႈလႆႈလွႆသုထဵပ်ႈၶႃႈ။ ၵေႃႈထိုဝ်ဝႃႈ ၵၢၼ်တီႈပိူၼ်ႈပႆၶိုၼ်ႈလွႆၼႆႉ ပိူၼ်ႈလမ်းလိုၵ်ႉထိုင် ၶူးပႃးသီဝိၸႆး ၵေႃႉတီႈသၢင်ႈတၢင်းတီႈၶိုၼ်ႈမႃး ၵေႃႈၶိုၼ်ႈမႃးၼိူဝ်လွႆသုထဵပ်ႈၼၼ်ႉ မၼ်းပဵၼ်ၵေႃႉတၢင်းလႅၵ်ႈၼႃႇ တီႈမၼ်းၸဝ်ႈ ပဵၼ်ၵူၼ်းတီႈၼမ်းႁဵတ်းတၢင်းၶိုၼ်ႈမႃးၵေႃႈၼၼ်ႉလႄႈ ဢၼ်တီႈၶိုၼ်ႈမႃးဝႆႈလွႆသုထဵပ်ႈ ပႆလူင်းမိူဝ်းၶိုၼ်းၼႆႉ မၼ်းလႆႈသွင်မဵဝ်း ၶိုဝ်းလမ်းလိုၵ်ႉ ၵေႃႈၶိုဝ်းဝႃႈ ၼိုၵ်ႉၶိုၼ်းမႃး ၼိုၵ်ႉထိုင်ဝူၼ်ႉထိုင်ၶိုၼ်း ႁၼ်ၸဝ်ႈၶူးပႃးသီဝိၸႆး ၵမ်းၼႆႉၵေႃႈ လႆႈၵုသူဝ်ႇ တီႈႁဝ်းလႆႈပႆၶိုၼ်ႈမႃး လူၺ်ႈတူဝ်ၵဝ်ႇ ယဝ်ႉၶိုၼ်းပႆလူင်းမိူဝ်းၶိုၼ်းၼၼ်ႉၼေႃႈ မၼ်းပဵၼ်ၵုသူဝ်ႇတီႈလီ။ ၵေႃႈ ၸၢင်ႈဢီးၶႃႈၼေႃႈ၊ မၼ်းၶိုၼ်ႈၼႃႇ တဵမ်ၼႃႇ မၼ်းၸၢင်ႈႁႆႈၵႂႃႇ မီးမၼ်းဢွၵ်ႇၸၢင်ႈ ၼႂ်းၸွင်ႈႁဝ်းၵေႃႈ လႆႈတတ်းသိၼ်ၸႂ်ဝႃႈ ႁဝ်းတေၶိုၼ်ႈၼႃႇ။ ၵေႃႈ လဵဝ်တႄႉ ၵူၼ်းၵေႃႈလႆႈထႅင်ႈဝႃႈ ဢၼ်ၶီႇလူတ်ႉလႅင်မိူဝ်းၼႆဝႃႇ ဝႆႉ ပေႃးၶီႇလူတ်ႉလႅင်လူင်းမိူဝ်းၶႃႈ ပေႃးလႆႈပႆၶိုၼ်ႈမႃး ၵူၼ်းလႆႈၵုသူဝ်ႇလီ ႁဝ်းၵေႃႈလႆႈတတ်းသိၼ်ၸႂ်ထႅင်ႈဝႃႈ ႁဝ်းတေပႆလူင်းမိူဝ်းၸွမ်းၵၼ် တင်းႁူၵ်းၵေႃႉ ၸဵတ်းၵေႃႉ ႁဵတ်းတႃႇတႆးထွၵ်ႈၵူၺ်းၼႃႇ။ ၶယၢပ်ႇၼႆႉၼေႃႈ ၼေႃႈ ပၼ်ၼႃႈပၢင်တူၼ်ႈ ၶွပ်ႈၶုၼ်း ၸရိူၼ်းၽွၼ်း ၸရၢၼ်း ၶွပ်ႈၶုၼ်း လႆႈၵိၼ် လႆႈယိၼ်း လႆႈႁူႉ လႆႈၸႂ် ဢမူၼ်းၼမ်ႉတၢၼ်း ပဵၼ် ႁဝ်းတေပႆမိူဝ်းၼႆႉ ႁဝ်းတေပႆမိူဝ်းလၢႆလၢႆ ႁဝ်းယိပ်းထူင်ၶယႃႇမိူဝ်းၼႆႉ ႁဝ်းတေၵဵပ်းမိူဝ်း ၵဵပ်းၶယႃႇ ႁဝ်းႁၼ်ၶယႃႇၵၼ်လႄႈ ႁဝ်းတေၵဵပ်းသႂ်ႇထူင်မိူဝ်း ၼၼ်ႉၶိုဝ်း ယုၵ်ႉယၢၵ်ႈ ႁႂ်ႈတေပႅတ်ႈ တေၸွမ်းတၢင်းၼႆႉ ႁဝ်းႁၼ်ၶႂ်ႈၶဝ်ႈၵႂႃႇ တေၸွႆႈပိူၼ်ႈၵဵပ်းမိူဝ်းၸွမ်းတၢင်းၼႆႉ။ ၵိူတ်ႇပီဢၼ်လႂ် ႁဝ်းၵေႃႈ ပႃးႁႃႉၵႂႃႇယၢင်ႇၼႆၼႃႇ။ ၶေႃႁႂ်ႈပုၼ်ႇၼုၼ်ၼမ် ပီႈၼွင်ႉသတ်ႉထႃး ၼၼ်ႉၼႃႇ ၼုၼ်ၼုၼ် တီႈမႃးရူပ်ႉထမုၼ် တူဝ်ၶိုၼ်ႈလွႆ ၽြႃးထၢတ်ႈပတိၼႃႇၶႃႈ။ ၼင်ႇၼိုင်ႈၸႂ်ၼိူဝ်ႉ ၼႂ်းတၢင်းၼႃႈ။ ၼမ်ႉ။ ဢေႃႈၶႃႈ ၵမ်းၼႆႉ ႁဝ်းၶိုၼ်ႈမႃးထိုင်တၢင်းတႂ်ႈၶိုၼ်းယဝ်ႉ။ ၵေႃႈ ႁဝ်းမိူဝ်ႈၵႆႈ ႁဝ်းပႆၶိုၼ်ႈၵႂႃႇ မိူဝ်ႈ 5 မူင်းၶိုင်ႈၶႃႈယဝ်ႉ။ ၵူၼ်းလၢမ်းၽိတ်းတႄႉ တေႃႈလဵဝ်ၶႃႈ ပဵၼ် တီႈပုၼ်ႉ 11 မူင်း 11 မူင်းၶိုင်ႈ 11 မူင်း 11 မူင်းၶိုင်ႈပၢႆဢႃႈ 11 မူင်း ပရမၢၼ်းၼၼ်ႉ။ ယဝ်ႉ တေႃႈလဵဝ် ႁဝ်းမႃးထိုင်ၵႃႈတႂ်ႈၼႆႉ လၢႆမူင်းၼႆႉၶႃႈ။ 3 မူင်း 3 မူင်း 3 မူင်း 13 ၼႃးထီး။ 3 မူင်း 13 ၼႃးထီး။ ၵေႃႈ တီႈႁဝ်းလၢတ်ႈဝႆႉတၢင်းၼိူဝ် ႁဝ်းဝႃႈ ႁဝ်းတေပႆလူင်းမႃးၼႆၼေႃႈ၊ ႁဝ်းပႆလူင်းမႃးထိုင်တီႈၾၢင်ငိူၵ်ႈ၊ မႃးထိုင်တီႈၾၢင်ငိူၵ်ႈဝႃႈ ပေႃးလီဝႃႈ ၶႃႁဝ်းၸဵပ်းၼႃႇ ႁဝ်းၸိူင်ႉၼႆ။ ၼႆႉ ၸဵပ်းၼႃႇ ၶႃၵေႃႈၸဵပ်းၼႃႇ ၶႃႁဝ်းၸဵပ်းၼႃႇ ႁဝ်းၵေႃႈလႄႈမႆႈ ၵေႃႈလႆႈႁဝ်းမႆႈၵူၼ်းပၢဝ်ႇလူး။ ၵေႃႈလႄႈ ၼင်ႈလူတ်ႉမႃး ပရမၢၼ်း 2 ၵီႇလူဝ်ႇ 3 ၵီႇလူဝ်ႇၼႆဝႃႈ ၼင်ႈမႃးထိုင် တၢင်းၼႃႈ မေႃႇၶျေႃႇၼႆႉ ၵေႃႈ ၵေႃႈ လိၵ်ႈၵျေႃႇ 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 ၶတ်းၸႂ်ၵၼ်ယဝ်ႉ။ ၶႂ်ႈၼွၼ်းၵေႃႈ ၶႂ်ႈၼွၼ်း။